မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 18 လိူၼ်ထူၼ်ႈ 12 ပီ 2025 ပဵၼ်ဝၼ်းၽတ်း။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈၼေႃႈ။ တွၼ်ႈထီႉၼိုင်ႈၶႃႈ သိုဝ်ႇၶႅမ်ႇပူဝ်းတီးယႃး လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ သိုၵ်းထႆးလူႉသဵင်ႈသၢႆၸႂ်ၵႂႃႇယဝ်ႉ 5000 ပၢႆ မၢတ်ႇၸဵပ်းထႅင်ႈ 10,000 ပၢႆၼႆၶႃႈဢေႃႈ။ ထႅင်ႈတွၼ်ႈၼိုင်ႈသမ်ႉၼႆၶႃႈၼေႃႈ ၾၢႆႇတၢင်းထႆး လႆႈဢွၵ်ႇမႃးပိုၼ်ၽႄႈ ၵဵဝ်ႇလူၺ်ႈလွင်ႈသဵၼ်ႈသၢႆမၢႆ လွင်ႈလူႉသဵင်ႈသၢႆၸႂ်ၵူၼ်းမိူင်းလႄႈ ၵူၼ်းသိုၵ်းၼႆၶႃႈ။ ထႅင်ႈတွၼ်ႈၼိုင်ႈသမ်ႉ ႁဝ်းၶႃႈမႃးႁပ်ႉထွမ်ႇတူၺ်း ၾၢႆႇထႆးလႆႈဢွၵ်ႇမႃးပိုၼ်ၽႄႈ ၵဵဝ်ႇလူၺ်ႈလွင်ႈလူႉသုမ်းၶွင်ၶႅမ်ႇပူဝ်းတီးယႃးၼႆၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းတွၼ်ႈၼႆႉဢွၼ်တၢင်းၶႃႈၼေႃႈ။ မိူဝ်ႈဝၼ်းထီႉ 17 လိူၼ်ထူၼ်ႈ 12 ပီ 2025 ၼၼ်ႉ သိုဝ်ႇၶၢဝ်ႇၶႅမ်ႇပူဝ်းတီးယႃး ဢၼ်မီးၸိုဝ်ႈဝႃႈ Kampuchea Khmer Daily ၼႆၶႃႈ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ သိုၵ်းထႆးတင်းၼမ်တင်းလၢႆ လႆႈလူႉသဵင်ႈသၢႆၸႂ်လႄႈ မၢတ်ႇၸဵပ်း ၽွင်းဢၼ်လႆႈပဵၼ်ပၢင်တိုၵ်း ယွၼ်ႉၵွပ်ႈပိူဝ်ႈဝႃႈ ၺႃးၶိူင်ႈၵွင်ႈလူင် PM21 လႄႈ ၶိူင်ႈၵွင်ႈၵၢင်ႇထႅင်ႈ တၢင်ႇၸိူဝ်ႉတၢင်ႇပိူင်ၶွင်ၶႅမ်ႇပူဝ်းတီးယႃးၼႆၶႃႈဢေႃႈ။ ယဝ်ႉၶဝ်ၵေႃႈ တႅမ်ႈတၢင်ႇလၢတ်ႈၼႄထႅင်ႈဝႃႈ သိုၵ်းထႆးတင်းၼမ်တင်းလၢႆ ဢၼ်လူႉသဵင်ႈသၢႆၸႂ်ယူႇတီႈၼႂ်းပႃႇ ၼႂ်းထိူၼ်ႇၼၼ်ႉ မီးတင်းၼမ်ၼႆၶႃႈ။ လႄႈ ၶႅပ်းႁၢင်ႈလႄႈ ငဝ်းႁၢင်ႈသဵင် ဢၼ်မီးလွင်ႈႁႅၼ်းလူႇတၢၼ်းပၼ် ၸွမ်းၼင်ႇၾိင်ႈထုင်းသႃႇသၼႃႇထႆးမီးၼၼ်ႉတႄႉၵေႃႈ ပဵၼ်တွၼ်ႈတႃႇၶၢပ်ႈတူဝ် ၽူႈယႂ်ႇၵူၼ်းလူင် ၽူႈမီးၸၼ်ႉၼႂ်းၼႃႈသိုၵ်းၵူၺ်းဝႃႈ။ တွၼ်ႈတႃႇဢၼ်ပဵၼ်ၶၢပ်ႈတူဝ်ၵူၼ်းသိုၵ်းၼၼ်ႉတႄႉၵေႃႈၼႆ ထုၵ်ႇၺႃးဢဝ်ၵႂႃႇၽဝ်ပႅတ်ႈ လူၺ်ႈတီႈဢမ်ႇမီးလွင်ႈႁႅၼ်းလူႇႁႅၼ်းတၢၼ်းပၼ် ဢီႈသင်သေမဵဝ်းၼႆၼေႃႈ။ ၼွၵ်ႈလိူဝ်သေၼၼ်ႉၼႆၶႃႈၼေႃႈ ၶဝ်ၼႆႉၵေႃႈ ယင်းလႆႈတႅမ်ႈထႅင်ႈဝႃႈ မီးသိုၵ်းထႆးဢၼ်လႆႈလူႉသဵင်ႈသၢႆၸႂ်ၵႂႃႇၼၼ်ႉ 5000 ပၢႆ ဢၼ်မၢတ်ႇၸဵပ်းၼႆႉၵေႃႈ မီးယူႇ 10,000 ပၢႆ။ တပ်ႉသိုၵ်းထႆးၼၼ်ႉ လႆႈၵဵပ်းၵူၼ်းသိုၵ်းမႂ်ႇထႅင်ႈ လႄႈ သိုၵ်းထႆးမၢင်ၸိူဝ်းၼႆႉၵေႃႈ ဢၼ်ယူႇဝႆႉတီႈၼႃႈသိုၵ်းၼၼ်ႉၶႃႈၼႃႇ မီးလွင်ႈၸႂ်ႉတိုဝ်းယႃပႃးၼႆၶႃႈဝႃႈ ပိူဝ်ႈတႃႇတေၸွႆႈလူတ်းယွမ်းပၼ် လွင်ႈတွင်ႉမႆႈၼႆၼေႃႈ လွင်ႈတွင်ႉမႆႈၶဝ်ႈဝႃႈ ႁၢင်ႈဝႃႈ ႁဵတ်းၸိူင်ႉၼႆ ၵွပ်ႈပိူဝ်ႈဝႃႈ လႆႈႁပ်ႉၵၢၼ်တီႈၼႂ်းၼႃႈသိုၵ်းသေၵေႃႈ တွင်ႉမႆႈၼႃႇၼႆသေ မိူၼ်ၸိူင်ႉဝႃႈ ဢမ်ႇမီးႁၢင်ႈၵိၼ်လႄႈ လႆႈဢဝ်ယႃၼႆႉမႃးၵိၼ်ဝႃႈ ႁၢင်ႈဝႃႈၸိူင်ႉၼႆၼႆၶႃႈဢေႃႈ။ ၵမ်းၼႆႉ ၶဝ်ၼႆႉၵေႃႈ သိုပ်ႇတႅမ်ႈထႅင်ႈဝႃႈ ၶိူင်ႈၵွင်ႈၵၢင်ႇ ၶိူင်ႈၵွင်ႈလူင် ႁူမ်ႈပႃးထိုင် ၵႃးတႅင်ႉၶွင်ထႆး မွၵ်ႈ 50 လမ်း လႄႈ ၶိူင်ႈၵွင်ႈၵၢင်ႇထႅင်ႈ တၢင်ႇၸိူဝ်ႉတၢင်ႇပိူင်ၼၼ်ႉ ထုၵ်ႇၺႃးသိုၵ်းၶႅမ်ႇပူဝ်းတီးယႃးၼႆႉ ႁဵတ်းႁၢႆႉယႃႉလူႉၵွႆၵူၼ်ႇပင်းယဝ်ႉၼႆဝႃႈ ၶဝ်ၵေႃႈဝႃႈၸိူင်ႉၼႆၼႃႇ။ တပ်ႉသိုၵ်းထႆးၼၼ်ႉၼႆႉ မီးလွင်ႈလူႉသုမ်းယႂ်ႇလူင် လၢႆၸိူဝ်ႉလၢႆပိူင် လၢႆလွင်ႈ ယွၼ်ႉပိူဝ်ႈဝႃႈ သိုၵ်းၵမ်ႇပူးၶျႃး ပဵၼ်ၵူၼ်းႁတ်းႁၢၼ် တေလႆႈဝႃႈ ပိုတ်ႇတိုၵ်းသႂ်ႇ ယဝ်ႉၵေႃႈ မီးလွင်ႈလူႉသုမ်းယႂ်ႇလူင်ၼၼ်ႉယဝ်ႉၼႆၼေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုၼ်မႃးတီႈႁွင်ႈၵၢၼ်ၶၢဝ်ႇထႆးရတ်ႉဢွၵ်ႇဝႆႉၼႆၶႃႈၼႃႇ။ ပဵၼ်သိုဝ်ႇၶၢဝ်ႇၶႅမ်ႇပူဝ်းတီးယႃး ဢဝ်မႃးပိုၼ်ၽႄႈ ၶဝ်ပိုၼ်ၽႄႈၼၼ်ႉၶႃႈၼႃႇ။ ၵမ်းၼႆႉ သိုဝ်ႇၶၢဝ်ႇထႆးၼႆႉ ပိူၼ်ႈၵေႃႈၶိုၼ်းဢဝ်သိုပ်ႇမႃးပိုၼ်ၽႄႈပၼ်တၢင်းၾၢႆႇထႆးၼႆၶႃႈၼေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼႃႇ။ တၢင်းၾၢႆႇၶႅမ်ႇပူဝ်းတီးယႃးတႄႉ ၶဝ်တႄႉၵေႃႈ ပိုၼ်ၽၢဝ်ႇၶၢဝ်ႇငၢဝ်းၼႄပၼ်ၵူၼ်းဝၢၼ်ႈၵူၼ်းမိူင်းၶႃႈၼေႃႈဝႃႈ တၢင်းၾၢႆႇတပ်ႉသိုၵ်းထႆးၼၼ်ႉၼႆႉ လႆႈႁပ်ႉလွင်ႈလူႉယႂ်ႇသုမ်းလူင် တႄႉတႄႉဝႃႈဝႃႈၼႆၶႃႈဝႃႈ။ သိုၵ်းၶႅမ်ႇပူဝ်းတီးယႃးတႄႉၵေႃႈ ပဵၼ်ၵူၼ်းသိုၵ်းတီႈႁတ်းႁၢၼ်ဝႃႈ ယဝ်ႉၵေႃႈ မီးၼမ်ႉၵတ်ႉတၢင်းၶႅၼ်ႇ ၼႂ်းတွၼ်ႈၶွင်ၵၢၼ်ၵႅတ်ႇၵင်ႈလႅၼ်လိၼ်ဝႃႈ သင်ဝႃႈႁဵတ်းၸိူင်ႉၼႆၼႆဝႃႈ။ ဢေႃႈၶႃႈ ဢၼ်ၼႆႉပဵၼ်တွၼ်ႈၼိုင်ႈၶႃႈၼႃႇ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၵေႃႈ ပၼ်တၢင်းႁၼ်ထိုင်မႃးလႆႈၼႃႇ။ တွၼ်ႈၼႆႉတႄႉ ႁဝ်းမႃးထွမ်ႇတူၺ်းသဵင်လၢႆလၢႆၾၢႆႇၼေႃႈ။ ၵမ်းၼႆႉ ႁဝ်းမႃးထွမ်ႇတူၺ်းၾၢႆႇတၢင်းထႆးၶႃႈ။ မိူဝ်ႈဝႃးၼႆႉၶႃႈၼေႃႈ ၵေႃႈမီးၶၢဝ်ႇငၢဝ်းဢွၵ်ႇမႃးဝႃႈ သဵၼ်ႈသၢႆမၢႆၵူၼ်းလူႉသဵင်ႈသၢႆၸႂ် ဢိင်ၼိူဝ်လႆႈပဵၼ်ပၢင်တိုၵ်း တၢင်းပွတ်းတွၼ်ႈလႅၼ်လိၼ်ၶႃႈၼေႃႈ။ ၶေႃႈမုၼ်းၼႆႉ တေႃႇထိုင်ဝၼ်းထီႉ 17 တီႈပူၼ်ႉမႃးၼႆႉ ၵေႃႉသိုၵ်းၵေႃႉႁၢၼ် ဢၼ်လႆႈလူႉၼိူဝ်ႉလိူတ်ႈသၢႆၸႂ်ၵႂႃႇၼႆႉ မီး 21 ၵေႃႉၶႃႈ။ လႄႈ ၵူၼ်းဝၢၼ်ႈၵူၼ်းမိူင်း ဢၼ်လႆႈလူႉသဵင်ႈသၢႆၸႂ်ၵႂႃႇၼႆႉတႄႉၵေႃႈ မီးယူႇ 19 ၵေႃႉၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈတွၼ်ႈၼိုင်ႈ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းၼႆၶႃႈ။ ၼႆႉၵေႃႈ ယူႇတီႈတၢင်းၾၢႆႇထႆးၶႃႈ ၵေႃႈလႆႈဢွၵ်ႇမႃးသပ်းၸႅင်ႈၶၢဝ်ႇၼေႃႈ ၵဵဝ်ႇၵပ်းလူၺ်ႈလွင်ႈဢၼ်လႆႈၵိူတ်ႇၶိုၼ်ႈပိူင်ပဵၼ်ပၢင်တိုၵ်း ဝူင်ႈၵၢင်ထႆးလႄႈတင်းၶႅမ်ႇပူဝ်းတီးယႃး။ ၶေႃႈမုၼ်းၼႆႉတႄႉၵေႃႈ ပဵၼ်မိူဝ်ႈဝၼ်းထီႉ 15 လိူၼ်ထူၼ်ႈ 12 မိူဝ်ႈပူၼ်ႉမႃးၼၼ်ႉၼႆဢေႃႈ။ ဢၼ်သိုၵ်းထႆးလႆႈပိုတ်းယိုဝ်းပႅတ်ႈၶႃႈၼေႃႈ တပ်ႉပၢင်သဝ်းၶွင်သိုၵ်းၶႅမ်ႇပူဝ်းတီးယႃးၼၼ်ႉၵေႃႈ တေမီးယူႇ 82 တီႈၼႆၶႃႈ။ PM21 ၼႆႉ ၺႃးယိုဝ်းၵႂႃႇၼိုင်ႈဢၼ်ၼေႃႈ ယဝ်ႉၵေႃႈ ၵႃးတႅင်ႉ 12 လမ်း၊ ၵႃးတိုၵ်း ၵႃးၵၢပ်ႇလဵၵ်း 10 လမ်း၊ ယဝ်ႉၵေႃႈ တေမီးထႅင်ႈၶိူင်ႈၵွင်ႈလူင် ၶိူင်ႈၵွင်ႈလူင်ဝႃႈႁင်ဝႃႈ ႁဵတ်းၸိူင်ႉၼႆ ၸဵတ်းလဝ်းၼေႃႈ ဢႅၼ်ႇတီႇတရူၼ်း ဢၼ်တေႁႄႉတရူၼ်းၼၼ်ႉၶႃႈၼႃႇ ႁႃတီႈတရူၼ်း 175 လမ်း ယဝ်ႉၵေႃႈ သဝ်ဢၼ်ၶဝ်ၸႂ်ႉတိုဝ်းလွင်ႈတိတ်းတေႃႇၵပ်းသိုပ်ႇသိုဝ်ႇသၢၼ်ၵၼ်ၼၼ်ႉၶႃႈၼႃႇ ႁႃတီႈၼႆဢေႃႈ။ သိုၵ်းၶႅမ်ႇပူဝ်းတီးယႃးၼၼ်ႉ လူႉသဵင်ႈသၢႆၸႂ်ၵႂႃႇ 505 ၵေႃႉၼႆၶႃႈ။ ဢၼ်ၼႆႉတႄႉၵေႃႈ ပဵၼ်ၾၢႆႇထႆးၶႃႈၼေႃႈ လႆႈဢွၵ်ႇမႃးပိုၼ်ၽႄႈၵႂႃႇ ႁဵတ်းၸိူင်ႉၼႆၶႃႈၼႃႇ။ ၾၢႆႇထႆးပိုၼ်ၽႄႈၵႂႃႇဝႃႈ သိုၵ်းၶႅမ်ႇပူဝ်းတီးယႃးၼႆႉ လႆႈလူႉသဵင်ႈၵႂႃႇ 500 ပၢႆၼေႃႈ။ ၵူၺ်းၵႃႈဝႃႈ ၾၢႆႇၶႅမ်ႇပူဝ်းတီးယႃးတႄႉၵေႃႈ လၢတ်ႈဝႃႈ သိုၵ်းထႆးၼႆႉ လူႉသဵင်ႈသၢႆၸႂ်ၵႂႃႇယဝ်ႉ 5000 ပၢႆၼႆၶႃႈၼေႃႈ။ ပီႈၼွင်ႉၶႃႈ ထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ဢၼ်လႂ်တွၼ်ႈလႂ် ၸၢင်ႈပဵၼ်လႆႈၼမ်လိူဝ်သေပိူၼ်ႈၼႆၵေႃႈ ပၼ်တၢင်းႁၼ်ထိုင်မႃးလႆႈၶႃႈၼေႃႈ။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။